တူင်ႉတၵ်ႉမႂ်ႇသုင်ထိုင်တင်းသဵင်ႈၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁဝ်းမႃးလဵပ်ႈႁဵၼ်းတူၺ်း လၢႆးတတ်းတေႃႇၶႅပ်းႁၢင်ႈ ၸိူင်ႉၼႆၶႃႈၼေႃႈ။ တေပဵၼ်သီႇႁႃႈၽႃသေ ၵူၺ်းၼႃႇ တတ်းဢွၵ်ႇတီႈၽႃလဵဝ်ၶႃႈၼေႃႈ။ ဢေႃႈၶႃႈ လၢႆးတတ်းမၼ်း တႃႇပဵၼ်ပွတ်းပဵၼ်တွၼ်ႈမၼ်း ၸိူင်ႉၼႆၶႃႈ။ ဢူဝ်ႇၶေႇ ဢွၼ်တၢင်းသုတ်းတႄႉၵေႃႈ ၶဝ်ႈမႃးတီႈၼႂ်း ၽူဝ်ႇတူဝ်ႇသျွပ်ႉၼေႃႈ။ ဢေႃႈၶႃႈ ၼႆႉတႄႉၵေႃႈ တေပဵၼ်ဢၼ်တတ်းယဝ်ႉမၼ်းဝႆႉၶႃႈၼေႃႈ။ ႁဝ်းၶႃႈၵေႃႈ မႃးၸႂ်ႉ သလၢႆႉထူးၼႆႉ တတ်းၶႃႈၼေႃႈ။ ၵူၺ်းၼႃႇ တီႈၼႆႈ ႁဝ်းမႃးႁူႉၸၵ်းသၢႆႉမၼ်းၶႃႈၼေႃႈ။ သၢႆႉမၼ်း တႃႇတေတၢင်ႇလႆႈၼိူဝ်ၾဵတ်ႉ ႁႂ်ႈမၼ်း တဵမ်ၼႃႈမၼ်းဝႆႉလီၸိူင်ႉၼႆ တင်းႁႃႈၽႃ တေမီးၵႃႈႁိုဝ်ၼႆ ႁဝ်းမႃးတႅၵ်ႈဢဝ်ၼၼ်ႉတင်းၶႃႈ။ ဢေႃႈၶႃႈ ၶဝ်ႈမႃးတီႈၼႂ်းၾၢႆႇလႄႈ ဢဝ်တီႈၼိဝ်းၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ ၼပ်ႉငၢႆႈငၢႆႈမၼ်း တေဢဝ်ဢိၼ်ႇၶျႅတ်ႉသေၼပ်ႉၶႃႈၼေႃႈ။ တၢင်းၵႂၢင်ႈမၼ်း ႁဝ်းၶႃႈၸႂ်ႉ 12 ၶႃႈ။ ယဝ်ႉၵေႃႈ တၢင်းသုင်မၼ်း တေပဵၼ် 10 မိူၼ် 10 ဢိၼ်ႇၶျႅတ်ႉၶႃႈ။ ယဝ်ႉၵေႃႈ ရေႇသူဝ်ႇလူးသျိၼ်းမၼ်း ၼင်ႇႁိုဝ်မၼ်းတေႁႅၼ်းလႆႈ မိူၼ်ၸိူဝ်းၼိုင်ႈ ဝႆႉမွၵ်ႈ 300 ၼႆၶႃႈ။ ယဝ်ႉၵေႃႈ ၶရီႇဢဵတ်ႉၶႃႈၼေႃႈ။ ဢေႃႈၶႃႈ ပေႃးလႆႈမႃးၼႆယဝ်ႉၵေႃႈ ၵမ်းၼႆႉ ႁဝ်းမႃးဝူၼ်ႉတူၺ်း ယွၼ်ႉပိူဝ်ႈဝႃႈ မၼ်းၶဝ်ႈႁႃႈၽႃၵၼ်ၼၼ်ႉလႄႈ တႃႇၶႅပ်းႁၢင်ႈႁႃႈၶႅပ်းၶႃႈၼေႃႈ။ ႁဝ်းၶႃႈၵေႃႈ ဢဝ်ရူးလႃးမႃးဝႆႉတီႈၵၢင်မၼ်းၶႃႈ။ ဢူဝ်ႇၶေႇ ၼႆၶႃႈၼေႃႈ။ ၵမ်းၼႆႉ ဢဝ်တီႈ မၢၵ်ႉၶူၺ်ႇထူးၼႆႉ တႅၵ်ႈၶႃႈ။ မၼ်းတေတိူဝ်းငၢႆႈၼိုင်ႈၶႃႈၼေႃႈ။ ႁဝ်းၶႃႈ တဵၵ်းသျိပ်ႉသေ ၸၼ်လူင်းမႃးၸိူင်ႉၼႆၶႃႈ။ ဢူဝ်ႇၶေႇ မႃးႁွတ်ႈၵၢင်မၼ်းၶႃႈၼေႃႈ။ ဢေႃႈၶႃႈ ပေႃးလႆႈၸိူင်ႉၼႆယဝ်ႉၵေႃႈ ဢဝ်တီႈရူးလႃးမၼ်း လူင်းမႃးဝၢင်းဝႆႉ။ ၵမ်းၼႆႉ ၽၢႆႇၼႆႉၵေႃႈ မၼ်းပဵင်းၵၼ်ၵူၺ်းၶႃႈ သွင်ၽၢႆႇၼႆႉၶႃႈၼႃႇ။ ဢူဝ်ႇၶေႇ တႃႇသွင်ၶႅပ်းတႄႉၵေႃႈ ၼိုင်ႈ သွင် ၼႆႉ ႁဝ်းလႆႈၵႂႃႇယဝ်ႉၶႃႈ။ ၵမ်းၼႆႉ ဝူၼ်ႉတႃႇတီႈတႂ်ႈမၼ်း တေၶဝ်ႈသၢမ်ၶႅပ်းၶႃႈၼႃႇ။ တီႈၼႆႈၵေႃႈ ႁဝ်းမႃးတဵၵ်းသျိပ်ႉပႆ ၸၼ်ၶိုၼ်ႈၼႆႉၶႃႈ။ ဢဝ်ၶိုၼ်ႈႁွတ်ႈတီႈရူးလႃးမႆႉ ဢၼ်ႁဝ်းၶိတ်ႇဝႆႉၼႆႉၶႃႈၼႃႇ။ ယဝ်ႉၵေႃႈ ဢဝ်မၼ်းမႃးဝၢင်းဝႆႉထႅင်ႈ။ ၵမ်းၼႆႉ ၸၼ်မႃးဝႆႉၶိုင်ႈၵၢင်မၼ်းလႄႈ ဢဝ်မႆႉမၼ်းထတ်းဝႆႉၶႃႈၼႃႇ။ ဢေႃႈၶႃႈ ပွင်ႇဝႃႈ မိူဝ်ႈလဵဝ်ၼႆႉ မီးသွင်တွၼ်ႈၶႃႈ။ တွၼ်ႈၼိူဝ်ၼႆႉ သွင်ၶႅပ်း၊ တွၼ်ႈတႂ်ႈၼႆႉ မီးတွၼ်ႈတႃႇၶႅပ်းႁၢင်ႈသၢမ်ၶႅပ်းၶႃႈၼေႃႈ။ ဢေႃႈၶႃႈ ပေႃးဝႃႈလႆႈမႃးၸိူင်ႉၼႆယဝ်ႉ ၵမ်းၼႆႉ ႁဝ်းမႃးတီႈၼႂ်း ၼႆႉၶႃႈ ၶရွပ်ႉထူး ၵူၺ်းၼႃႇ ပဵၼ်ထူးမၢႆ 3 ၶႃႈၼႃႇ တီႈပဵၼ်သလၢႆႉထူးၼႆႉၶႃႈ။ ဢဝ်ၼႆႉသေ မႃးတတ်းဝႆႉၶႃႈၼေႃႈ။ ဢေႃႈၶႃႈ တေတတ်း တီႈၼိူဝ်မၼ်းလူင်းမႃး ႁွတ်ႈတီႈၼႆႈ ႁွတ်ႈၵၢင်မၼ်းၼႆႉၶႃႈၼေႃႈ။ တႃႇၼိုင်ႈၶႅပ်း။ ဢူဝ်ႇၶေႇ ၼႆႉတေၶိုၼ်ႈမႃးလွၵ်းၼိုင်ႈၵမ်းလဵဝ်ၶႃႈ။ ၵမ်းၼႆႉ လွၵ်းသွင် ၸၼ်မႃးၼႆႉ ၵမ်းၼႆႉ တီႈၼႆႈပဵၼ်လွၵ်းသၢမ်ၵေႃႈ ၸၼ်ၶိုၼ်ႈမႃး ႁွတ်ႈပၼ်တီႈၼႆႈ လႄႈ ၶႅပ်းႁၢင်ႈတႃႇလွၵ်းမၢႆသီႇ ၽႃလိုၼ်းသုတ်းမၼ်း တေပဵၼ်မၢႆႁႃႈ။ ဢူဝ်ႇၶေႇ လႆႈၵႂႃႇယဝ်ႉၶႃႈၼေႃႈ။ ၵမ်းၼႆႉတႄႉၵေႃႈ ၵႆႉလၢႆးၸိူဝ်းၼႆႉ ႁဝ်းၶႃႈမွတ်ႇလႆႈၶႃႈ။ ႁဝ်းၶႃႈမႃးတီႈၼႂ်းဝိဝ်း ယဝ်ႉၵေႃႈ ၶလိၼ်းၵႆႉၼႆႉၶႃႈၼႃႇ။ ဢူဝ်ႇၶေႇ ၼႆၶႃႈ ႁဝ်းၶႃႈတေလႆႈလွၵ်းၶႅပ်းႁၢင်ႈမၼ်းဝႆႉၸိူင်ႉၼႆ ပေႃးႁဝ်းသိမ်းၵေႃႈ တေပဵၼ်လွၵ်းလႂ်လွၵ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ ၶႅပ်းႁၢင်ႈမၼ်းၼႆႉ ၶႃႈတေဢဝ်မႃးတူၺ်း ဢၼ်ၼႆႉပဵၼ်ပိူင်တႅၵ်ႈမၼ်းၶိုၼ်းၶႃႈၼႃႇ။ ဢူဝ်ႇၶေႇ တေၼၵ်းဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆ ႁဝ်းႁႅၼ်းၸိူင်ႉႁိုဝ်ၵေႃႈ ယူႇတီႈႁဝ်းမူတ်းၶႃႈၼေႃႈ။ ႁဝ်းၶႃႈတေဢဝ်လဵၵ်ႉယႂ်ႇတႅမ်ႈသႂ်ႇလိၵ်ႈ ၽၢင်ႁၢင်ႈၸိူင်ႉႁိုဝ် ၼႂ်းၶႅပ်းႁၢင်ႈမၢႆၼိုင်ႈၼႆႉ ႁဝ်းၶႃႈမၼ်းယူႇသင် ယူႇၶႅပ်းႁၢင်ႈသင်ၽွင်ႈ မၢႆသွင်မၢႆသၢမ်မႃး ၶႃႈမၼ်းပဵၼ်ၸိူင်ႉႁိုဝ်ၼႆ ယူႇတီႈႁဝ်းမူတ်း ႁႅၼ်းလႆႈမူတ်းၶႃႈ။ ဢူဝ်ႇၶေႇ တီႈၼႆႈ ၵမ်းၼႆႉ ႁဝ်းမႃးတူၺ်း လၢႆးသိမ်းမၼ်းၶႃႈၼေႃႈ။ လၢႆးသိမ်းမၼ်း တေပဵၼ်လွင်ႈယႂ်ႇဢိတ်းၼိုင်ႈၶႃႈၼေႃႈ တီႈၼႆႈ။ လၢႆးသိမ်းမၼ်း ၼင်ႇႁိုဝ်မၼ်းတေပဵၼ်ႁႃႈၽႃၵမ်းလဵဝ်ၼႆ ႁဝ်းၶႃႈၶဝ်ႈမႃးတီႈၼႂ်း ၾၢႆႇ ယဝ်ႉၵေႃႈ ဢႅၵ်ႉသပွတ်ႉၶႃႈ။ ယဝ်ႉၵေႃႈ ႁႃတူၺ်းၶေႃႈၵႂၢမ်းဝႃႈ Save for Web ၼႆၶႃႈၼႃႇ။ တူဝ်ပွတ်းမၼ်းၵေႃႈ တေပဵၼ် Alt Shift Control S ၶႃႈ။ တဵၵ်းၶဝ်ႈမႃးတီႈၼႆႈ ယဝ်ႉၵေႃႈ ႁဝ်းၶႃႈတေႁၼ်ၽၢင်ႁၢင်ႈ ၽရီႇဝိဝ်းမၼ်းတီႈၼႆႈၶႃႈၼေႃႈ။ ဢူဝ်ႇၶေႇ ၼႆၶႃႈ မၼ်းတေတတ်းပၼ်လွၵ်းၸိူင်ႉၼႆ ၼိုင်ႈ သွင် သၢမ် သီႇ ႁႃႈ ပွင်ႇဝႃႈ ၸိူင်ႉၼႆ မၼ်းတေပဵၼ်ဢွၵ်ႇႁႃႈၽႃၵမ်းလဵဝ်ၶႃႈ။ ၵမ်းၼႆႉ မႃးတူၺ်းတၢင်းၼႆႉ ၸေႇပႅၵ်ႉ မၼ်းတေမီး ႁဝ်းတေသိမ်းပဵၼ် PNG ၸေႇပႅၵ်ႉ GIF ၸိူင်ႉၼႆ တေမီးၶႃႈၼေႃႈ။ ၵူၺ်းၼႃႇ တီႈၼႆႈတႄႉၵေႃႈ ႁဝ်းတေဢဝ် ၸေႇပႅၵ်ႉ ႁၢႆႉ ပွင်ႇဝႃႈ ဢၼ်ၸႅင်ႈၸႅင်ႈမၼ်းၶႃႈ။ တီႈၼႆႈၵေႃႈ ႁၢႆႉၼႆႉၵမ်းလဵဝ်ၼႆႉၼႃႇ။ ယဝ်ႉၵေႃႈ ၶွႃႇလတီႇ ၶွႃႇလတီႇၵေႃႈ တီႈၼႆႈၶႃႈ ဝႆႉ 60 ဝႆႉၶႃႈ။ ယဝ်ႉၵေႃႈ ၼႂ်း ဢေႃႇရီႇၵျိၼ်ႇ ၶႃႈၼေႃႈ။ ဢေႃႈၶႃႈ ပေႃးဝႃႈလႆႈၸိူင်ႉၼႆယဝ်ႉတႄႉၵေႃႈ တဵၵ်းတီႈ သဵပ်ႉ လႄႈ ႁႃတီႈဝၢင်းမၼ်းၶႃႈၼေႃႈ။ ၼႆႉၶႃႈ တေဝႆႉတီႈၼႃႈ တႅတ်ႉသ်တွပ်ႉမၼ်းၶႃႈ။ ၸိုဝ်ႈမၼ်းတႄႉၵေႃႈ ယူႇတီႈတႅမ်ႈသႂ်ႇၶႃႈၼေႃႈ။ ဢူဝ်ႇၶေႇၶႃႈ သႂ်ႇ ၼိုင်ႈ သွင် သၢမ် ယဝ်ႉၵေႃႈ သဵပ်ႉၶႃႈ။ ၽႂ်ၵႅပ်ႉဢၼ်ၼိုင်ႈၵေႃႈ တေလႆႈၵႂႃႇယဝ်ႉၶႃႈၼႃႇ။ ပေႃးဝႃႈလႆႈၸိူင်ႉၼႆယဝ်ႉတႄႉၵေႃႈ ႁဝ်းၶႃႈမႃးတူၺ်း တေပဵၼ်ၾၢႆႇဝႆႉၸိူင်ႉၼႆၶႃႈ ၾူဝ်ႇတႃႇဝႆႉၶႃႈၼေႃႈ။ ဢေႃႈ ဢူဝ်ႇၶေႇ ၼႆႉၵေႃႈ မၼ်းတေမႃးတတ်းပဵၼ် ၽႃႇလႂ်ၽႃႇၼၼ်ႉမူတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈလႆႈမႃးၸိူင်ႉၼႆယဝ်ႉၼႆၵေႃႈ ႁဝ်းၵႂႃႇတၢင်ႇတီႈၼႃႈၾဵတ်ႉၵေႃႈ ႁဝ်းလိူၵ်ႈပဵၼ် 1 2 3 4 5 မၼ်းၶိုၼ်း။ ဝၢႆးလင်ၸိူဝ်းၼႆႉၵႂႃႇတႄႉၵေႃႈ ႁဝ်းၶႂ်ႈတၢင်ႇၵႃႈႁိုဝ်ၵေႃႈလႆႈ။ တေပဵၼ်ၸိူင်ႉၼၼ်ၶႃႈ။ ၼႆႉၶႃႈၼေႃႈ ဢၼ်ၶႃႈတၢင်ႇၵေႃႈ တင်းမူတ်းတေမီးယူႇ ၶႅပ်းႁၢင်ႈ 60 50 ပၢႆၶႃႈၼေႃႈ။ ၵူၺ်းၼႃႇ ၽႃတၢင်းၼႃႈမၼ်း တႃႇႁႃၽႃၼႆႉ ႁႂ်ႈမၼ်းတၢမ်းၵၼ် ႁႂ်ႈမၼ်းလီတူၺ်းၼႆလႄႈ ႁႅၼ်းဝႆႉၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၶလိပ်ႉၼႃႈ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၼႂ်း ၵဵဝ်ႇၵပ်းလွင်ႈတၢင်းႁူႉဢၼ်မႂ်ႇမႂ်ႇၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။